ႁဝ်းၵေႃႈၶႂ်ႈထၢမ်သူဢႃႈ ပေႃးဝႃႈပၢၼ်ၼႆႉ သူထုၵ်ႇႁူၺ် သူတေၵႂႃႇႁဵတ်းသင်လၢႆလၢႆ။ ႁဝ်းတႄႉ ႁဝ်းတေသိုဝ်ႉတီႈလိၼ်ဝႆႉ ဢဝ်ဝႆႉပၼ်လုၵ်ႈပၼ်လၢၼ် ႁဵတ်းသွင်သၢမ် 400 ႁႆႈဢႃႈ။ ဢဝ် မႂ်းတေသိုဝ်ႉၵႂႃႇႁႅင်းၼမ်ပႅတ်ႈထၼ်ႇၼၼ်ႉလႃႇ။ ဢၼ်ၼႆႉႁဝ်းၵေႃႈဢမ်ႇႁူႉဝႃႈ ႁဝ်းတေသိုဝ်ႉႁဵတ်းသင်ၼမ်ပႅတ်ႈၼၼ်ႉ တႄႇႁဝ်းမီးငိုၼ်းၼႃႇ ႁဝ်းတေသိုဝ်ႉဝႆႉႁႂ်ႈယႃႈမၼ်းဢွၵ်ႇၵူၺ်းဢႃႈ။ ပေႃးပဵၼ်ၵဝ်တႄႉ ၵဝ်တေသိုဝ်ႉဝူဝ်းၵႂၢႆး 100 200 တူဝ်ၵႂႃႇ။ ယဝ်ႉ ယဝ်ႉ မၼ်းယၢပ်ႇပွႆႇၵၼ်လႄႈ။ မၼ်းယၢပ်ႇ ၵဝ်ပွႆႇၼႆၼႃႇ ဢၢႆႈၼႆႉ။ ၵဝ် ၵဝ် သူတေမႃးပွႆႇႁဵတ်းသင်တီႈၼႃႈႁဝ်း။ ဢၼ်ၼႆႉၶွင်ႁဝ်း။ သူတေမႃးႁႂ်ႈပွႆႇႁဵတ်းသင်လႃႇ တီႈၼႃႈႁဝ်းၼႆႉ။ မၼ်းဢမ်ႇၸႂ်ႈၼႃႇ ႁဝ်းသိုဝ်ႉမႃးၼႆႉ မၼ်းဢမ်ႇၸႂ်ႈဝႃႈ မၼ်းပေႃး မၼ်းပႅင်းၼႃႇ။ ဢၼ်ၼၼ်ႉ မၼ်းဢမ်ႇလႆႈၼႃႇ မၼ်းဢမ်ႇလႆႈ။ ဢႃႈယုမ်ႇ ဝႃႈသတိ မႂ်းတေသိုဝ်ႉမႃးဝႆႉလၢႆလၢႆၵူၺ်းၼႃႇ။ ပွႆႇဝူဝ်းၵဝ် ၶဝ်ႈၵႂႃႇၵိၼ်ႁေလႄႈ။ ဢႃႈယုမ်ႇ မၢင်ၵေႃႉဢမ်ႇလီၵႂႃႇပွႆႇၼႂ်းၼႃႈပိူၼ်ႈၵေႃႈ မိူဝ်းႁဵတ်းလႆႈပိူၼ်ႈႁႅင်းၼင်ႇၵဝ်ႇလူး။ ယုမ်ႇ ၼႃႈမႂ်းၵေႃႈႁူၵ်းလၢႆလၢႆ ဢၼ်ၼႆႉမႂ်းၵေႃႈပႆ ဝူဝ်းၶဝ်မႃးၵိၼ်ႁေၽွင်ႈလႄႈ။ ၸႂ်ႈ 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 ၸႂ်ႈယဝ်ႉဝႃႈ။ ၵူၺ်းၵပ်းသူသိုဝ်ႉဝႆႉဝႃႈ။ မၼ်းၸႂ်ႈ မၼ်းၸႂ်ႈ ၸႂ်ႈ ဢၢႆႈလုၵ်ႈၼႆႉ လႆႈဢဝ်ဝူဝ်းမႃးပွႆႇၵဝ်ဢႃႈ။ ဝႆႉ သူတေလႆႈသိုဝ်ႉ ၵဝ်ၵေႃႈ သိုဝ်ႉယဝ်ႉဢႃႈ။ သူထွမ်ႇႁဝ်းၵွၼ်ႇလႄႈ သူထွမ်ႇႁဝ်းၵွၼ်ႇလႄႈ။ ဝႆႉ သူတေလႆႈသိုဝ်ႉဢႃႈ။ သိုဝ်ႉတီႈလီၼႄႇ ၵဝ်သိုဝ်ႉမႃးပဵၼ်လီပဵၼ်သိၼ်။